ၶႃႈ။ လိၼ်ဢုၼ်ႇၵူၼ်းၼႆႉၽၢႆ ပိူၵ်ႇၶိူဝ်း ဢုၼ်ႇၶိူဝ်းၼႆႉ ၸွင်ႇမေႃႁၢႆၼႃႇ မေႃႁၢႆၶႃႈ။ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်း တင်းပီတင်းလိူၼ် 60 ပီ ၸိူဝ်ႉၶိူဝ်းႁဝ်းႁၢႆ။ ပေႃးတီႇမူဝ်ႇၶရေႇသီႇ ၶဝ်ႈမႃးယဝ်ႉ မိူဝ်ႈလႂ်ၼႆႉ ၸၢင်ႈပဵၼ်ၶႃႈ ၸၢင်ႈႁၢႆၶႃႈ။ ပေႃးဝႃႈႁဝ်းၶႃႈ ဢမ်ႇမေႃႁၵ်ႉၸိူဝ်ႉၶိူဝ်းႁဝ်း သူၸဝ်ႈယႃႇပေဝႃႈ တီႇမူဝ်ႇၶရေႇသီႇၼႆႉ ယိူဝ်ႈ ဢၼ်လီမီး ဢၼ်ၸၢင်ႈမီး မၼ်းၸႂ်ႈလီပႅတ်ႈတင်းမူတ်း။ ပေႃးမၼ်းလႆႈ ဢမ်ႇလီ မၼ်းၸႂ်ႈလီပႅတ်ႈတင်းမူတ်း။ သူသေလႄႈ ဢမ်ႇလီ မၼ်းၸႂ်ႈလီပႅတ်ႈတင်းမူတ်း။ မိူၼ်ၵၼ်ၼႃႇ တီႇမူဝ်ႇၶရေႇသီႇ သူသေလႄႈ ၶွမ်ႇမိဝ်ႇၼိတ်ႉ ဢၼ်လီဢၼ်ၸႃႉ မီးတင်း ၵိုင်ႇတႃႇၽြႃးပဵၼ်ၸဝ်ႈၼႃႇ ဢၼ်ၼႆႉၵေႃႈပဵၼ်ဝႃႇတၼၼ်ႉၵေႃႈ ပုတ်ႉထဝႃႇတ လႅၵ်ႈလၢႆႈမႃး လႅၵ်ႈလၢႆႈမႃး ၵေႃႈႁဝ်းၶႃႈယုမ်ႇယမ် ပုတ်ႉထဝႃႇတ ၵေႃးတမလႄႈ ႁဝ်းၶႃႈယုမ်ႇယမ် ၽြႃးပဵၼ်ၸဝ်ႈ ဝၼ်းမိူဝ်ႈၼႆႉ ဢၼ်ၼႆႉၵေႃႈပဵၼ်ပုတ်ႉထဝႃႇတၼၼ်ႉၵေႃႈ ၵေႃႈဝႃႈ ႁဝ်းၶႃႈယုမ်ႇယမ်မႃး တႄႉဝႃႈ ၸွင်ႇႁဝ်းၶႃႈယုမ်ႇယမ် ပုတ်ႉထ ႁဝ်းၶႃႈတီႈယူႇႁႃႉ ႁဝ်းၶႃႈၶိုၼ်းထၢမ်ၶိုၼ်းတူဝ်ႁဝ်းလူး။ ႁဝ်းဝႃႈ ႁဝ်းယုမ်ႇယမ်ပုတ်ႉထ ၽြႃးပဵၼ်ၸဝ်ႈဢႃႈ ဢၼ်ႁဝ်းဝႆႈၽြႃး ၽြႃးပဵၼ် ဢၼ်ႁဝ်းဝႆႈၽြႃး ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ မၼ်းပွင်ႇဢီႈသင် မၼ်းၶႂ်ႈဝႃႈဢီႈသင် ႁဝ်းၶႃႈလူဝ်ႇဝူၼ်ႉ ၵႃႇယၵမ်ႇ တူဝ်ႁဝ်း ၸွင်ႇႁဝ်းယုမ်ႇယမ်ၽြႃးပဵၼ်ၸဝ်ႈတီႈၼၼ်ႈၼႃႇ ၸွင်ႇႁဝ်းၼပ်ႉထိုဝ်မၼ်းၸဝ်ႈတီႈၼၼ်ႈၼႃႇ ဝၸီႇၵမ်ႇ သူပ်းႁဝ်း ဝႆႈၽြႃး ၵူႈဝၼ်းၵူႈဝၼ်းၼႆႉ သပိတ်ႈတီႈဢဝ်ၵေႃႈ တၢႆၵႂႃႇသေ မၼ်းၶႂ်ႈဝႃႈသင် ၵုင်ႇၸဝ်ႈႁူၵ်းပိူင် ၸိူင်ႉၼႆ ႁဝ်းၶႃႈလူဝ်ႇ ဢၢၼ်ႇ ၽၢၼ်ႇတၢင်းယိူင်ႈၵေႃႈ ဢၢၼ်ႇႁႂ်ႈၶဝ်ႈ သမွင်ႁဝ်း ယဝ်ႉၵေႃႈ ဢဝ်ဝူၼ်ႉ မိူၼ်ၼင်ႇ ၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ႁဝ်းၶႃႈၵူၼ်းထဝ်ႈၵဝ်ႇ ၼပ်ႉဝႃႈ ၼိၸ်ႉၸ တုၵ်ႉၶ ဢၼတ်ႉတ ၼိၸ်ႉၸ မၼ်းပွင်ႇဢီႈသင် တုၵ်ႉၶ မၼ်းပွင်ႇဢီႈသင် ဢၼတ်ႉတ မၼ်းပွင်ႇဢီႈသင် ဢၼ်ၼႆႉ ၽြႃးပဵၼ်ၸဝ်ႈၶႃႈ သွၼ်ၼႄ လေႃးၵီႇလေႃးၵုတ်ႉတသွၼ် ၽြႃးပဵၼ်ၸဝ်ႈသွၼ်ၼႆႉ ဢမ်ႇၸႂ်ႈႁႂ်ႈၸိူဝ်ႉၸၢတ်ႈၶၢႆ ႁႂ်ႈၸိူဝ်ႉၸၢတ်ႈၵႅၼ်ႇၶႅင် ဢမ်ႇၸႂ်ႈႁႂ်ႈၸႂ်ဢူၼ်ႈ ႁႂ်ႈၸႂ်ၶႅင် ဢမ်ႇၸႂ်ႈႁႂ်ႈယဵၼ်း ယႃႇႁႂ်ႈယဵၼ်း။ ပေႃးၶဝ်ဝူၼ်ႉ ၵႂၢမ်းသင်ႇသွၼ်ပုတ်ႉထႁဝ်းၶႃႈ ပေႃးၼႆ ၽႂ်ၶႂ်ႈမႃး ၸဵပ်းၸိုင်ၸဵပ်း ယွင်ႈၸိုင်ယွင်ႈ ၶႂ်ႈယဵၼ်းၸိုင် မၼ်းပဵၼ်ယဵၼ်းလႄႈ ၵွပ်ႈၼႆလႄႈ ပုၼ်ႈတႃႇၸိူဝ်ႉၸၢတ်ႈၼႆႉ ဢၼ်ဝႃႈၼႆႉ တႃႇတေလႆႈႁပ်ႉၸိူဝ်ႉၸၢတ်ႈၼႆႉ ႁဝ်းၶႃႈဢမ်ႇႁပ်ႉမၼ်း ဝႃႈၼႆ။ တႃႇတေႁပ်ႉၸိူဝ်ႉၸၢတ်ႈ တေဢမ်ႇႁပ်ႉ တေႁပ်ႉလႃႇ သူၸဝ်ႈ ၶႂ်ႈတေၶႂ်ႈထၢမ် ၵဝ်ၶႃႈလႆႈယိၼ်းၼႄတူဝ်ယၢင်ႇ ငၢႆႈငၢႆႈ ၵွပ်ႈပိူဝ်ႈသူၸဝ်ႈ တိုၵ်ႉလိူၵ်ႈတင်ႈပႃႇတီႇ တိုၵ်ႉမႃးၼႆႉ တိုၵ်ႉယဝ်ႉမႃးၼႆႉ ဝႃႈ ယွၼ်ႉတွင်းပႃႇတီႇ ပေႃးဝႃႈပႃႇတီႇၶဝ် ထွမ်ႇပႃႇၵေႃႈ ၶဝ်ႈႁူၵေႃႈ တိုၵ်ႉဝႆႉၼႆၶႃႈၼႃႇ။ လႆႈႁၼ်ငၢႆႈငၢႆႈၶႃႈၼႃႇ။ ၵမ်ႈၽွင်ႈၼႆႉ မီးမၢၵ်ႇၵိၼ် ဢမ်ႇႁူႉၵႃႈၶၼ်ၵၼ်ၸဝ်ႈ။ ၵမ်ႈၽွင်ႈၼႆႉ ဢမ်ႇမီး သမ်ႉႁူႉၵႃႈၶၼ်ၼႆႉ။ ဢၼ်ၸဝ်ႈဝႃႈ မၢၵ်ႇၵိၼ်မႃးၼႆႉ မၼ်းၵႃႈၶၼ်ယႂ်ႇ မၢၵ်ႇၵႃႈႁိုဝ် ပုၼ်ႈတႃႇ ၸိူဝ်ႉၸၢတ်ႈလႄႈ ပုၼ်ႈတႃႇတူဝ်ၸဝ်ႈၵဝ်ႇ။ ပေႃးပႆၶၢမ်ႈၵႂႃႇ မိူင်းတၢင်ႇမိူင်း ပႆႁူႉၵူႈမုၼ် ႁူႉလႆႈငၢႆႈငၢႆႈ ၵႂႃႇမိူင်းထႆးလႄႈ သူၸဝ်ႈ ယႃႇပေႁူႉလီလီ ၵႂႃႇမိူင်းထႆး မီးပႃး ၵႂႃႇလႄႈ ၵေႃႈ ၸဝ်ႈၵုမ်းၸဵမ် ၵူၼ်းထႆး ပေႃးမိူင်း ၶႂ်ႈဝႃႈၼႆၵေႃႈ တေဝႃႈဢဝ်ဝႆႉ ၵူၺ်းၵႃႈ ၵႂႃႇၽႅဝ် ၸွင်ႇလွတ်ႈလႅဝ်း ၶိုၼ်းမႃးထၢမ်မၼ်း မၼ်းလွတ်ႈလႅဝ်း ၵေႃႈထၢင်ႇလႆႈလွတ်ႈလႅဝ်းလႃႈ။ ၵွပ်ႈပိူဝ်ႈ ၸဝ်ႈၵဝ်ႇ ဝႃႈၶၢမ်ႈမိူင်းၸဝ်ႈၵဝ်ႇၼၼ်ႉ ဢမ်ႇမီးဢၼ်ထုၵ်ႇတွင်ႉ ၸဝ်ႈၵဝ်ႇလၵ်ႉၶၢမ်ႈမိူင်း ပေႃးလၵ်ႉၶၢမ်ႈမိူင်းၼႆဝႃႈ ၽိတ်းၵူတ်ႇမၢႆ ၼႂ်းၵမ်ႇၽႃႇၼႆႉ ၽိတ်းၵူတ်ႇမၢႆ မိူင်းလႂ်ၵေႃႈ ၽိတ်းၵူတ်ႇမၢႆ။ ဢၼ်ၼၼ်ႉ မၼ်းပွင်ႇဝႃႈ မၢတ်ႈပုင်ႇတႃႇၼၼ်ႉ မၼ်းလမ်ႇလွင်ႈပုၼ်ႈတႃႇ တူဝ်ၸဝ်ႈၵဝ်ႇၵူၺ်းၸိုင်ၵႃႈ လမ်ႇလွင်ႈပုၼ်ႈတႃႇ ၸိူဝ်ႉၸၢတ်ႈႁဝ်း ဢၼ်ၼၼ်ႉ ၶႂ်ႈတေၸဝ်ႈႁူႉ။ ပေႃးဢမ်ႇမီးဝႃႈ ၶၢမ်ႈမိူင်း ဝႃႈလႆႈ။ ပေႃးဢမ်ႇမီးမၢတ်ႈပုင်ႇၸိင်ႇ ႁဵတ်းပၢႆးမၢၵ်ႈမီးၵေႃႈမီး ၵေႃႈဢမ်ႇလႆႈ လီဢဝ်သင်ၵႂႃႇတင်ႈ။ ၸဝ်ႈၵဝ်ႇပဵၼ်ၸိူဝ်ႉၸၢတ်ႈၼႂ်းမိူင်းၼႆႉ ပဵၼ်ယူႇၼႂ်းမိူင်းၼႆႉ ၸဝ်ႈၵဝ်ႇမီးလၵ်းထၢၼ်ပုၼ်ႈတႃႇသင် ဢမ်ႇၸၢင်ႈႁဵတ်း။ မီးမၢတ်ႈပုင်ႇၸိင်ႇ ဢမ်ႇၸၢင်ႈႁဵတ်း။ ယဝ်ႉၵေႃႈမႃးၼႆႉ မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ်လိူၵ်ႈတင်ႈ မိူင်းမၢၼ်ႈႁဝ်းၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ တိုၵ်ႉမီးၵၢၼ်လိူၵ်ႈတင်ႈၶိုၼ်ႈမႃး တၢမ်းတၢမ်းၵၼ် သွင်သၢမ်ပွၵ်ႈ ၵူၺ်းၵႃႈ ဢမ်ႇႁဵတ်းၼႃႈၵၼ် ထုၵ်ႇပိူၼ်ႈလွၵ်ႇ ထုၵ်ႇပိူၼ်ႈလႅၼ် သိုပ်ႇမူၼ်ႈတႃႇၸိုဝ်ႈႁဝ်းၼႆႉ ပေႃးဝႆႉတႃႇၵၼ် ပိူၼ်ႈလႅၼ်ၼႆၵႂႃႇ မႃးၼၼ်ႉၵႃႈလႂ်ၵေႃႈၼႆႉ မႃးၼႆႉ ၶႅပ်းၵၢင်ၸႂ်ၼိုင်ႈၶႅပ်း ပုၼ်ႈတႃႇၸီးဝိတ်ႉ ပုၼ်ႈတႃႇၸိူဝ်ႉၸၢတ်ႈၸဝ်ႈၵဝ်ႇၼၼ်ႉ လမ်ႇလွင်ႈတီႈၵူၼ်းၼၼ်ႉၼႃႇ ၸဝ်ႈၵဝ်ႇတေသႂ်ႇပၼ်ၽႂ် ၸဝ်ႈၵဝ်ႇတေသႂ်ႇပၼ်ၽႂ် ၸဝ်ႈၵဝ်ႇမီးလွင်ႈလွတ်ႈလႅဝ်း ၸဝ်ႈၵဝ်ႇမီးလွင်ႈလွတ်ႈလႅဝ်း ဝႃႈလွင်ႈလွတ်ႈလႅဝ်း ၵမ်းၼႆႉၵေႃႈ ၶႃႈတေထၢမ် ယုၵ်ႉၼႄတူဝ်ယၢင်ႇ ပေႃးထၢမ်ၼႆ ၸွင်ႇၸိူဝ်းပီႈၼွင်ႉၽြႃးတူဝ်ႁဝ်း ဢၼ်ယူႇၼႂ်းမိူင်းမၢၼ်ႈၼၼ်ႉၼႃႇ သူၶေႃႈတွပ်ႇလႆႈ သူၸဝ်ႈလႆႈဝႃႈ ဢၼ်ၸဵပ်းၼႆႉ ၵမ်ႈၽွင်ႈတေဝႃႈ လၵ်းၼႃႇ တေဝႃႈ ယင်းတေဝႃႈ ၵေႃႈတေၼွၼ်းၵႂႃႇမႃး တေဝႃႈၼႆ။ သူၸဝ်ႈတေဢမ်ႇၸဵပ်း ၵူၺ်းၵႃႈ လၢႆးပွႆးတိုၵ်းၼႆႉ သူၸဝ်ႈသမ်ႉၶူႈ ၼႆႉ တႆးႁဝ်း ဢဝ်ၶၢမ်ႇၵၢၼ်ၽူႈမိုဝ်း တင်ႈတႄႇပႃႇတီႇၵွင်ႈတီႈ ၵိူတ်ႇၶိုၼ်ႈမႃး၊ တင်ႈတႄႇပျီႇတူႉၸိတ်ႉ ၵိူတ်ႇၶိုၼ်ႈမႃး၊ ပဵၼ်ၵူၼ်းႁဝ်းၵေႃႈ ၸၢင်ႈဝႃႈ ပႃႇတီႇၵွင်ႈတီႈၵေႃႈ ႁဝ်းၵေႃႈၸၢင်ႈ၊ ပေႃးဝႃႈႁဝ်းၵေႃႈၸၢင်ႈၼႆ ၸႂ်လမ်ၶႃႈၼႃႇ၊ ပျီႇတူႉၸိတ်ႉၼႆႉ ပေႃးဝႃႈႁဝ်းၵေႃႈၸၢင်ႈ ၸႂ်လမ်ၶႃႈၼႃႇ။ ၵူၺ်းၵႃႈ ၵၢၼ်ႁၵ်ႉၸိူဝ်ႉၸၢတ်ႈၼၼ်ႉ မၼ်းၼႄတီႈလႂ်လႃႇ၊ ၼႄတီႈလၢႆးႁဵတ်းၵၢၼ် လၢႆးႁဵတ်းလၢႆးသၢင်ႈၼၼ်ႉ ၸွင်ႇၵႃႈၵၢၼ်ၸိူဝ်ႉၸၢတ်ႈယူႇႁႃႉ။ ဢၼ်ၼႆႉ သူၸဝ်ႈမီးတၢင်းႁူႉ ၸိူဝ်ႉၸၢတ်ႈဢႃႈ။ မိူဝ်ႈၼၼ်ႉ ၶဝ်ဝႃႈ ႁဝ်းဢမ်ႇၶဝ်ႈၼႂ်းသၢင်ႇသီႈဢေႃႈ၊ သူၼႆႉ သူပဵၼ်ၼမ်ဢေႃႈ၊ တႆးႁဝ်း ၶဝ်ႈၼႂ်းသၢင်ႇသီႈၵေႃႈမီးဢႃႈ။ ပေႃးၶဝ်ႈၼႂ်းသၢင်ႇသီႈယဝ်ႉ ႁဵတ်းပုၼ်ႈတႃႇတႆးဢီႈသင်ဢႃႈ။ ဢၼ်ၼႆႉ ပဵၼ်ၵႂၢမ်းထၢမ်သူၸဝ်ႈထႅင်ႈဢႃႈ၊ သူၸဝ်ႈၼႆႉ မီးပၢႆးဝူၼ်ႉၼႆ ၶဝ်ႈထႅင်ႈဢႃႈ။ မၼ်းၶဝ်ႈၼႂ်းၽၵ်းသၢင်ႇသီႈလႄႈ မၼ်းႁဵတ်းၵၢၼ်တၢင်းၼႆႉၵၼ်ၼႃႇ။ လႆႈသူၵၼ်တူၺ်းၵၼ်။ ၶဝ်ႈဢၼ်ၼၼ်ႉ လုၵ်ႉယုင်ႈၼႆႉ ၸႃႉၼေႃႈ၊ ပေႃးဝႃႈ ၸိူင်ႉၼႆ ယွမ်းယႂ်ႇ မၼ်းတေတႄႉ ၶဝ်တေလႆႈသူႇလႆႈဢႃႈ၊ မုင်ႈဢၼ်သူႇလႆႈ ဢႅင်ႇတၢင်းၵွၼ်ႇၼႃႇ။ ၵူၼ်းလႆႈမႃးၵေႃႈ ႁဵတ်းဢီႈသင်ပၼ်ဢႃႈ။ ဢၼ်ၼႆႉ ပဵၼ်ပုၼ်ႈတႃႇၵူၼ်းမိူင်းႁဝ်း ၶတ်းတူၺ်း ၸွမ်းၵၼ် ဝႃႈႁၵ်ႉၸိူဝ်ႉၸၢတ်ႈ ၸွင်ႇမၼ်းတေႁၵ်ႉၸိူဝ်ႉၸၢတ်ႈ။ ပေႃးဝႃႈႁဝ်းၶႃႈ မေႃႁၵ်ႉၸိူဝ်ႉၶိူဝ်းၵေႃႈၼႆ ၶႅပ်းႁဝ်းၼိုင်ႈၶႅပ်းၼိုင်ႈၶႅပ်းၼႆႉ ႁဝ်းသႂ်ႇပၼ် ဢၼ်ႁဝ်းဢမ်ႇၸိူၵ်ႈၼၼ်ႉ ႁဝ်းဢမ်ႇသႂ်ႇ၊ ႁဝ်းသႂ်ႇပၼ်ဢၼ်ႁဝ်းၸိူၵ်ႈ။ ပေႃးၸိူင်ႉၼႆ ၸႃႉဢဝ်မၢၵ်ႇၵွင်ႈၼၼ်ႉ သိုပ်ႇၶႃႈ။ ၵႃႈၶၼ်ယႂ်ႇတႄႉ ဢဝ်မၢၵ်ႇၵွင်ႈၼၼ်ႉ သိုပ်ႇၶႃႈ။ ၸဝ်ႈမႂ်ႇ ၵေႃႈမိူဝ်ႈၶႃႈပၢၼ်တီႇမူဝ်ႇၶရေႇသီႇမႃး တီႈၼႆႈ သူၸဝ်ႈပဵၼ်ၵမ်းၵမ်း လိူၵ်ႈတင်ႈဢႃႈၼႃႇ၊ လိူၵ်ႈတင်ႈ ၼႂ်းၼႃႈတီႈၽႂ်ဝဵင်းၽႂ်ဝဵင်းမၼ်းၼႆႉ ၵေႃႈတေမီးၵႂႃႇတိၵ်းတိၵ်းၶႃႈ။ ငဝ်းလၢႆးမၼ်းတေၵႄႈၵႂႃႇတိၵ်းတိၵ်းၶႃႈ။ တေလႅၵ်ႈမႃးႁႃသူၸဝ်ႈတိၵ်းတိၵ်းၶႃႈ၊ တေလႅၵ်ႈမႃးသူၸဝ်ႈတိၵ်းတိၵ်းၶႃႈ။ ၵၢၼ်လိူၵ်ႈတင်ႈ မၼ်းဢမ်ႇလိူၵ်ႈတင်ႈ လူင်ပွင်ၸိုင်ႈၶႃႈ လဵဝ်။ တေမီးလၢႆမဵဝ်းၶႃႈ၊ လိူၵ်ႈတင်ႈပူႇတေႇပူႇၵႃႉ ၸိူဝ်းၼၼ်ႉ မၼ်းတေမီးၶႃႈ။ ပေႃးႁဝ်းၶႃႈ ၵဵပ်းဢုပ်ႉပိူင်ႇၵၼ်မႃး ယူႇၼိူဝ်ႁဝ်း ဢုပ်ႉပိူင်ႇၼိူဝ်ႁဝ်းၼၼ်ႉၵေႃႈၼႆ ၶႅပ်းၵၢင်ၸႂ်ႁဝ်းၼၼ်ႉၵေႃႈ တိုၵ်ႉပၼ်လႆႈၶႃႈ။ ဢၼ်ၼၼ်ႉ ၸွင်ႇသူၸဝ်ႈလႆႈယူႇမႃးၼႃႇ။ ယုၵ်ႉၼႄတူဝ်ယၢင်ႇ ဢႅတ်ႉသ်ၵီႇမေႃႇ ဢႅတ်ႉသ်ၵီႇမေႃႇၼႃႇ မၼ်းတိုၵ်းဢိၼ်ႇတူဝ်ႇၼီးသျႃး ယင်းသိုၵ်းမၼ်းမီး 200,000 ထိုင် 300,000 ဢိၼ်ႇတူဝ်ႇၼီးသျႃး။ ဢႅတ်ႉသၵီႇမူဝ်း မီးၶႃႈ မီး 600 ဝႆႉၶႃႈ။ ၶဝ်တေႃႇသူႈမႃး မီး 26 ပီဝႆႉဢႃႈ။ ၵွပ်ႈပိူဝ်ႈဝႃႈ ၵၢၼ်ႁၵ်ႉၸိူဝ်ႉၸၢတ်ႈၶဝ် ၶဝ်မေႃႁၵ်ႉလႄႈ ၶဝ်မေႃတေႃႇသူႈ ၶဝ်ႁူႉလၢႆးတေႃႇသူႈမၼ်း 26 ပီၼႆႉ တေႃႇသူႈၶဝ် ၵမ်းလိုၼ်းသုတ်း ၵမ်းလိုၼ်းသုတ်း ဢဝ်သင် ဢဝ်ၵူၼ်းမိူင်းၵႅပ်ႈတၢၵ်ႈ ဢဝ်ၵူၼ်းမိူင်းယွၼ်ႇဝတ်ႉ ၶဝ်တေယူႇၸွမ်း လူင်ပွင်ၸိုင်ႈဢိၼ်ႇတူဝ်ႇနီးသျႃးၼႆႉ ၶဝ်တေဢဝ်ၵွၼ်းၶေႃ ဢႅတ်ႉသၵီႇမူဝ်း ၶဝ်ဢွၼ်ၵၼ်ၸွတ်ႇၵႂႃႇ ၵွၼ်းၶေႃၼႆႉၵေႃႈ လႆႈယဝ်ႉ သဵင်ၵွၼ်းၶေႃ 90 လိူဝ်ယဝ်ႉ။ ပေႃးၸိူင်ႉၼၼ် ယူႇဢႅၼ်ႇၵေႃႈ တႅပ်းတတ်းပၼ် ႁႂ်ႈဢႅတ်ႉသၵီႇမူဝ်း ၵွၼ်းၶေႃ ၵေႃႈထိုင်ဝၼ်းမိူဝ်ႈၼႆႉၶႃႈ။ ၵွပ်ႈၼႆ ၵၢၼ်ႁၵ်ႉၸိူဝ်ႉၸၢတ်ႈၼႆႉ မၼ်းမီးလၢႆးမၼ်းၼမ်ၼႃႇၶႃႈ။ ၵဝ်ၶႃႈလၢတ်ႈၼႄသူၸဝ်ႈ ငၢႆႈငၢႆႈမၼ်း လၢႆးဢၼ်ၵဝ်ၶႃႈဝႃႈၼႆႉ ၶႂ်ႈႁႂ်ႈသူၸဝ်ႈ မိူဝ်ႈဝူၼ်ႉမႃး ဢၼ်ၼႆႉ ၵဝ်ၶႃႈလၢတ်ႈၼႆႉ ၸွင်ႇယၢပ်ႇမႃးၼႆႉ ၸွင်ႇၸႂ်ႈ ဢႅတ်ႉသၵီႇမူဝ်း ဢွင်ႇပေႉၸိူင်ႉႁိုဝ်၊ မလေးသျႃး ဢွင်ႇပေႉၸိူင်ႉႁိုဝ်၊ ဝႅတ်ႉၼၢမ်း ဢွင်ႇပေႉၸိူင်ႉႁိုဝ်၊ ဢွင်ႇပေႉ ၾရင်ႇသဵတ်ႈၸိူင်ႉႁိုဝ်၊ ဢမေႇရိၵၢၼ်ႇၸိူင်ႉႁိုဝ်၊ ၶႄႇ မေႃႇၸီႇတုင်း တိုၵ်း လိူဝ်ပႅတ်ႈ ၵေႃႈမီးတၢင်းၵႅၼ်ႇၵႅၼ်ႇၸိူင်ႉႁိုဝ်၊ သူၸဝ်ႈၶိုၼ်းတူၺ်း ပေႃးၸိူင်ႉၼႆ သူၸဝ်ႈတေလိူၵ်ႈလႆႈ ၵၢၼ်ႁၵ်ႉၸိူဝ်ႉၶိူဝ်းၼႆႉ ၵေႃႈလူဝ်ႇႁဵတ်းဢၼ်ၼႆႉ ၼႆႉ တေဢွၵ်ႇမႃး တေဢမ်ႇၵႂၢင်ႈငၢႆႈငၢႆႈၼႃႇ။ ဢၼ်ၼႆႉ တႃႇတေတေႃႇသူႈၵၢၼ်ႁၵ်ႉၸိူဝ်ႉၶိူဝ်းဝႆႉ ႁဝ်းၶႃႈလူဝ်ႇမီးတၢင်းႁူႉတၢင်းလၵ်းလႅမ်ၶႃႈ။ ၶႃႈသူၸဝ်ႈ မီးတၢင်းႁူႉတၢင်းလၵ်းလႅမ် တၢင်းႁူႉတၢင်းလၵ်းလႅမ်ၼႆႉ ဢဝ်တီႈလႂ် ၵူၼ်းႁူႉၵူၼ်းႁၼ် လူဝ်ႇၶဝ်ႈႁႃ လူဝ်ႇဢူဝ်း ဢၢၼ်ႇလိၵ်ႈဢၢၼ်ႇလၢႆး ယဝ်ႉၵေႃႈ ၵၢၼ်ပၢႆးပိၺ်ႇၺႃႇၼၼ်ႉၶႃႈ။ ၶႂ်ႈသူပၼ်ႁႅင်းၵၢၼ်ပၢႆးပိၺ်ႇၺႃႇ လုၵ်ႈလၢၼ်သူ ၸိူဝ်းဢၼ်လုၵ်ႈလၢၼ်ၶဝ်တင်းသဵင်ႈၸိူဝ်းၼႆႉၵေႃႈ ၶႂ်ႈႁႂ်ႈႁဵၼ်းၵၢၼ်ပၢႆးပိၺ်ႇၺႃႇ။ ပေႃးမေႃပိၺ်ႇၺႃႇယဝ်ႉ သူၸဝ်ႈလူဝ်ႇၽိုၵ်းႁိမ် ႁဵတ်းၵၢၼ်ၼႂ်းလူင်ပွင်ၸိုင်ႈ။ ၵၢၼ်ၼႂ်းလူင်ပွင်ၸိုင်ႈၼၼ်ႉၼႆႉ ပဵၼ်ၵၢၼ်မီးၵုင်ႇမုၼ်လႄႈ ပဵၼ်ၶုၼ်ၶႃႈ။ ၵူၺ်းၵႃႈ ငိုၼ်းလိူၼ်မၼ်းၸဵမ် တီႈယႃႇပေႁၼ်ငိုၼ်းလိူၼ်ၼၼ်ႉ လႆႈထႅင်ႈတၢင်းႁူႉ လႆႈႁူႉလၢႆးႁဵတ်းပိူၼ်ႈ မေႃႁဵတ်း မေႃၶိုၼ်း ဝၼ်းမိူဝ်ႈၼႆႉ ဢၼ်သိမ်းလိၼ်ၼႆႉ မီးတင်းၼမ် ၵူၼ်းမိူင်းတႆးႁဝ်း ၸွင်ႇမီးၶႃႈၼႃႇ၊ မီးၶႃႈၼေႃႈ။ မီးၶႃႈ။ ၵူၼ်းႁဝ်း ၽုၵ်ႇၵူၼ်းမၢႆလႄႈ တေႃႇသူႈမူတ်းလႄႈ ၸွင်ႇႁဝ်းတေလႆႈၶႃႈၼႃႇ၊ လႆႈၶႃႈ။ ၶႃႈႁဝ်းယူႇယဝ်ႉဝႃႈ ပေႃးႁူႉလၢႆး တေႃႇသူႈမၼ်း လႆႈၶိုၼ်းမူတ်းၶႃႈ။ လၢႆးတေႃႇသူႈၸိူင်ႉႁိုဝ် တႃႇၵႂႃႇႁွင်ႉယႃၶဝ်တိၵ်းတိၵ်း။ ၵွပ်ႈၸိူင်ႉၼႆ ဢၼ်ၼႆႉမၼ်းလုၵ်ႉတီႈလႂ်မႃးၼႃႇ၊ လုၵ်ႉတီႈပၢႆးပိၺ်ႇၺႃႇၶႃႈ။ ၵွပ်ႈၼႆလႄႈ ၶႂ်ႈႁႂ်ႈသူၸဝ်ႈ လဵပ်ႈႁဵၼ်း ၶႂ်ႈမီးတၢင်းႁူႉ ၶႂ်ႈႁႂ်ႈသွၼ်လိၵ်ႈလၢႆး ပၼ်ႁႅင်း လွင်ႈလိၵ်ႈလၢႆး ပၢႆးပိၺ်ႇၺႃႇၼၼ်ႉၼႃႇ။ ဢၼ်ၼႆႉပဵၼ်ၶေႃႈၼိုင်ႈမၼ်း။ ၶေႃႈသွင် ႁဝ်းၶႃႈတေဢဝ်ၵွၼ်းၶေႃ ၸွင်ႇလီၶႃႈၼႆၶႃႈဝႃႈ။ ႁႃႉ ႁဝ်းၶႃႈဢဝ်ၶႅပ်းလႄႈ ၸွင်ႇလီၶႃႈၼႆၶႃႈဝႃႈ။ လီၼႃႇ ၸွင်ႇ ၵွၼ်းၶေႃဢမ်ႇၶႂ်ႈလႆႈ ၶႅပ်းလႄႈၵေႃႈဢမ်ႇၶႂ်ႈလႆႈ။ ႁႃႉ ႁႃႉ ႁဝ်းၶႂ်ႈလႆႈၵွၼ်းၶေႃဢႃႉ။ ၵွပ်ႈပိူဝ်ႈ ႁဝ်းႁူႉ ၵွၼ်းၶေႃ မၼ်း ဢဝ်ယႃႈသူမႃးထႅင်ႈၸႅင်ႈဢဝ်ၼႃႇ။ ႁဝ်းဝႃႈတေယၢပ်ႇထႅင်ႈဢဝ်ဝႆႉၵမ်းၼႆႉတႄႉ ၼႆႉ တီႈတႄႉမၼ်းၼႆႉ ၽႅၼ်ႇလိၼ်ၸိုင်ႈတႆးႁဝ်းၼႆႉ ႁဝ်းယၢမ်ႈမီးမိူင်းဢၢင်ႈၶေႃ ဢုပ်ႉပိူင်ႇမႃးဢၢင်ႈၶေႃ မီးၸဝ်ႈၽႃႉဢုပ်ႉပိူင်ႇမႃးဢၢင်ႈၶေႃ လူတ်းလူတ်းလႅဝ်းလႅဝ်း။ ယဝ်ႉၵေႃႈ မိူင်းတႆးႁဝ်းၼႆႉ ပဵၼ်ၽူႈလႂ် ၽူႈတႃႇတႆးမႃးယူႇယဝ်ႉ။ ၵေႃႈ ၶဝ်မီးလၢႆၸဝ်ႈ ၸဝ်ႈတူၺ်း ပိုၼ်းၽၢႆႇလင် မိူင်းတႆးၼႆႉ ဢုပ်ႉပိူင်ႇလူၺ်ႈ ၽူႈလႂ်မႃးၵႂႃႇသေယဝ်ႉ။ ယဝ်ႉ မိူင်းတႆးၼႆႉ ၵိုင်ႇလႆႈၵွၼ်းၶေႃယဝ်ႉ။ ၶႃႈလႄႈ ၶႂ်ႈဝႃႈၼႆ ဝႆႉသူၸဝ်ႈ ၵမ်ႉထႅမ် ၵမ်ႉထႅမ် ယႃႇပေၵွႆးၵမ်ႉထႅမ်မၼ်းမိူဝ်ႈလဵဝ်။ ၶႂ်ႈသူၸဝ်ႈမူတ်းမူတ်း။ ၸႂ်ႉမိူင်းတႆးႁဝ်းၼႆႉ ပေႃးဢဝ်ၵူၼ်းၶဝ်လႄႈၼႆႉ ၶႂ်ႈသူၸဝ်ႈႁူႉ။ ပေႃးၼႆ ၽႅတ်ႉတရႄႇ ပေႃးဢဝ်ၼႆ ႁဝ်းတေတေႃႇသူႈၽႅတ်ႉတရႄႇၼႆႉ ၽႅတ်ႉတရႄႇၼႃႇ ၶွင်ၸၢင်ႈၼႆႉ ၶႂ်ႈသူၸဝ်ႈႁူႉၼႆႉ ၵူၼ်းၶဝ်ၼႆႉ ၶႂ်ႈဝူၼ်ႉဝႆႉ ဢူဝ်ႈ ၽႅတ်ႉတရႄႇၼႆႉ ၶႂ်ႈသူၸဝ်ႈႁူႉၼႆႉ ပေႃးတေလၢတ်ႈလွင်ႈၵူၼ်းၶေႃၼႆႉ မိူဝ်ႈၼႆႉ ပႆႇလၢတ်ႈၶႃႈလၢတ်ႈ ႁူဝ်ၶေႃႈ ႁႂ်ႈသူၸဝ်ႈဝူၼ်ႉ ပၼ်ၵၢၼ်ဝၢၼ်ႈၼၼ်ႉ ပေႃးဝူၼ်ႉ ၵူၼ်းၶေႃၼႆႉ ပိူဝ်ႈလႂ် ၵူၼ်းၶေႃၼႆႉ ပဵၼ်သင် ၽႅတ်ႉတရႄႇ ဢဝ်ၶႃႈၶႂ်ႈလၢတ်ႈၼႆႉ မိူဝ်ႈလဵဝ်ၼႆႉ ၵေႃႈသင်ၵေႃႈ ၶႃႈလႆႈလၢတ်ႈလွင်ႈၽႅတ်ႉတရႄႇ ဝၼ်းမိူဝ်ႈၼႆႉ ၶႂ်ႈလၢတ်ႈလွင်ႈၸွမ်း ၸွမ်ၸိုင်ႈတဵင်းၸိုင်ႈၵေႃႈ လၢတ်ႈဝႃႈ ၽႅတ်ႉတရႄႇ ပေႃးႁႃၸုၵျၢၼ်ႇ တေပဵၼ်ၶိုၼ်ႈလူႇပွင်ၸိုင်ႈမႂ်ႇ ၸမ်ၸမ်ၼႆႉၵေႃႈ မၼ်းၵေႃႈၸဝ်ႈဝႃႈ ၽႅတ်ႉတရႄႇ ဢူးတူႇလႃႉ သူၺ်ႇမၢၼ်းၵေႃႈ လၢတ်ႈၼႃႇ ၽႅတ်ႉတရႄႇ။ ၶုၼ်ႁူၵ်းၵေႃႈ ဝႃႈၼႃႇ ၽႅတ်ႉတရႄႇ။ တႃႇတေႃႇၵေႃႈ ဝႃႈၼႃႇ ၽႅတ်ႉတရႄႇ။ ဢွၼ်ၵၼ်လၢတ်ႈ ၽႅတ်ႉတရႄႇမူတ်းၼႃႇ။ ၵူၺ်း ၽႅတ်ႉတရႄႇ သင်ဢႃႈ မၼ်းမႃး ၽႅတ်ႉတရႄႇမႃး ပဵၼ်ႁူဝ်ၶေႃႈမၼ်း။ ႁဝ်းၶႃႈ ၶႂ်ႈလႆႈၽႅတ်ႉတရႄႇ မဵဝ်းႁိုဝ်။ ဢၼ်ၼၼ်ႉ ၵူၼ်းမိူင်းၶႃႈ ၽႅတ်ႉတရႄႇ ၵူၼ်းမိူင်းႁဝ်း ၶႂ်ႈလႆႈမဵဝ်းႁိုဝ်လႃႇ။ ဢၼ်ၼႆႉ ၵူၼ်းမိူင်းႁဝ်းၶႃႈ သမ်ႉ ၽႅတ်ႉတရႄႇၼႃႇ မၼ်းပွင်ႇဢီႈသင်လႃႇ။ ၶႃႈဝႃႈ ၽႅတ်ႉတရႄႇၼႆႉ ႁဝ်းၶႂ်ႈလႆႈၸိူင်ႉဢမေႇရိၵၢၼ်ႇၼႆႉ မိူင်း မိူင်းဢမေႇရိၵၢၼ်ႇ မိူင်းတႆးၼႆႉ ပဵၼ်ၵေႃႉလႂ်ၼႃႇ ငဝ်းလၢႆးမၼ်းမိူၼ်ၵၼ်။ ႁဝ်းၵႂႃႇႁႂ်ႈမိူၼ်မိူင်းဢမေႇရိၵၢၼ်ႇ မၼ်းလႆႈပဵၼ်လႆႈၸိူင်ႉႁိုဝ် ၶဝ်ႁူဝ်လႅင် ႁဝ်းႁူဝ်လမ်ဢႃႈ။ ငဝ်းလၢႆးမိူင်းမၼ်းမိူၼ်ၵၼ်ၼႃႇ။ ပေႃးႁဝ်းႁူႉၵၼ်ၼႆႉ 2008 ၼႆႉ ပဵၼ်ၽႅတ်ႉတရႄႇလႄႈ ပီႈၼွင်ႉၶႃႈ တူဝ်ႁဝ်းဝႃႈၸိူင်ႉၼၼ် ၸွင်ႇမႅၼ်ႈ။ ပီႈၼွင်ႉၶႃႈ တူဝ်ႁဝ်းဝႃႈ 2008 ပဵၼ်ၽႅတ်ႉတရႄႇယဝ်ႉ သူတေဝႃႈ ၽႅတ်ႉတရႄႇဢီႈသင်ထႅင်ႈ။ တႄႉတႄႉမႃး မိူဝ်ႈလဵဝ်ၼႆႉၵေႃႈ တႄႉဢဝ်လူး၊ ပိူၼ်ႈၵေႃႈ ႁဵတ်းတီႈၵူၼ်းလဵဝ်လူး၊ ပိူၼ်ႈၵေႃႈ တွၵ်ႇမႄးဢဝ်လူး။ ပၢၼ်လႂ်ၵေႃႈ ပိူၼ်ႈလၢၼ်ပိူၼ်ႈ ၵူၼ်းဢဝ်လူး၊ ပိူၼ်ႈၵေႃႈ ႁႃပိူၼ်ႈ မိူဝ်ႈလဵဝ်ၼႆႉၵေႃႈ တႄႉ ၶႂ်ႈၵိၼ်ယၢမ်းမႃးၵေႃႈလႆႈ၊ ၶႂ်ႈၶၢႆယၢမ်းမႃးၵေႃႈလႆႈ၊ ၶႂ်ႈတေႃႇလွင်းၵေႃႈလႆႈ။ တေႃႈတႄႉ ၵူၼ်းၵိၼ်ယၢမ်းမႃး တဵမ်မိူင်းဢႃႈ။ ဢၼ်တေႃႈတႄႉ ဢဝ်လႆႈႁိုဝ်ၼေႃႈ။ ႁဝ်းတေဢဝ်လႆႈၶႃႈ။ ၶႃႈဢဝ်ဝႃႈတႄႉ ၸဝ်ႈပဵၼ်လႆႈတႄႉ တေမီးၵူၼ်းၵိၼ်ယၢမ်းမႃးၶႃႈၼႃႇ။ ႁႃႉ မီးဝႃႈၵေႃႈ ဢဝ်မီး မီးလႆႈ ဢဝ်ၶႃႈၸွမ်း ဢလူဝ်ႇ လွႆတႆးလႅင်းႁဝ်းၶႃႈၼႆႉ ယၢမ်းမႃးၼမ်ၼႃႇ။ ၼမ်ၶႃႈ လွႆတႆးလႅင်း ယၢမ်းမႃးၼမ်ၼႃႇ ၵူၼ်းၵိၼ်မူတ်းဢႃႈ။ ႁႃႉ သူၸဝ်ႈလႆႈမူတ်းယဝ်ႉ ၸႃႉၶႃႈ။ ပေႃးဝႃႈမႃး မိူၼ်ၵၼ်လႄႈ မၼ်းပႆႇတွၼ်ႈတႄႉ ယၢမ်းမႃးၼႃႇ။ ႁႃႉ သူၸဝ်ႈလႆႈတွၼ်ႈတႄႉ ယၢမ်းမႃးၼႆႉ ႁႃႉ ၸဝ်ႈၶႃႈႁိုဝ် ၸဝ်ႈၶႃႈၼေႃႈ။ ဢၼ်ၼႆႉ မၼ်းပဵၼ်လၢႆးတေႃႇသူႈၶႃႈ။ 2008 ၼႆႉ ပဵၼ်ၽႅတ်ႉတရႄႇ ဢၼ်မၢၼ်ႈၶႂ်ႈၸုင်ႁဝ်းၶႃႈၵႂႃႇၶႃႈၼၼ်ႉ ပီႈၼွင်ႉႁဝ်းၶႃႈ ၶႂ်ႈၸုင်ႁဝ်းၶႃႈၵႂႃႇၸွမ်း ၼၼ်ႉ ၽႅတ်ႉတရႄႇ ၶဝ်မီးဢႃႈ။ ပေႃးၸိူင်ႉၼႆ ၽႅတ်ႉတရႄႇ ပုၼ်ႈတႃႇတႆးႁဝ်းၼႃႇ ပုၼ်ႈတႃႇၸၢဝ်းၶိူဝ်းၼႃႇ ၶႂ်ႈလႆႈဢီႈသင်လႃႇ ၶႂ်ႈၵိၼ်တီႈႁိုဝ်လႃႇ ပုၼ်ႈတႃႇမိူင်းတႆး ၶဝ်ၵေႃႈႁႂ်ႈ ႁေယၢမ်းလႆႈဢၢၼ်ႇလိၵ်ႈ ဢူးသုၼ်ႇဢူင်း ဝႃႈၼၼ်ၼႃႇ။ ၸိူဝ်းယၢမ်းဢၢၼ်ႇလိၵ်ႈ ဢူးသုၼ်ႇဢူင်းၼၼ်ႉလႄႈ တေႁူႉလွင်ႈၽႅတ်ႉတရႄႇ ၶဝ်ၵေႃႈဝႃႈ ပေႃးတႃႇလိၵ်ႈမၼ်းၸဝ်ႈၵေႃႈ ၶဝ်ၵေႃႈၸိုဝ်ႈသူၼ်း သူၸဝ်ႈၶိုၼ်း ႁႃဢၢၼ်ႇထႅင်ႈၼႆလူး။ ၶိုၼ်းဢဝ်လိၵ်ႈမၼ်းၼၼ်ႉ ၶိုၼ်းၽႄႈထႅင်ႈၵွၼ်ႇလူး။ တၢင်းႁူႉၶဝ်ၵေႃႈ မီးမၼ်း ၽႅတ်ႉတရႄႇၼၼ်ႉ ပဵၼ်ႁူဝ်ၵွင်ဝႆႉၼႆႉ ၶႂ်ႈသူၸဝ်ႈႁူႉဢႃႈ။ ၶဝ်ၶႂ်ႈပဵၼ်ၸိူင်ႉႁိုဝ်ဢႃႈ လႄႈၼႆ ၽႅတ်ႉတရႄႇၼၼ်ႉ ဢဝ်ၶႃႈတႅမ်ႈဢွၵ်ႇဝႆႉၵွၼ်ႇလႄႈ မၼ်းယူႇတီႈတၢင်းၸႂ်ၵူၼ်းမိူင်းၶႃႈ။ လူင်ပွင်ၸိုင်ႈတႆးႁဝ်းၼႆႉ မိူဝ်ႈလဵဝ် ၽႅတ်ႉတရႄႇ ဢၼ်ဝႃႈၼၼ်ႉ မၢၼ်ႈၶဝ် ၶုၵ်းတၢင်းမိူဝ်ႈလႄႈ ပၼ်လူင်းၶႃႈ ႁူဝ်ၵွင်မိူင်းတႆး။ ႁဝ်းၶႃႈၼႆႉ ၸိူဝ်းၼႆႉၶိုဝ်း ၶဝ်ၵဵပ်းၽႂ်ၵေႃႈ လုၵ်ႉတင်ႈ လူင်ပွင်ၸိုင်ႈၵၢင်ၼႆႉ လူင်းမႃး သမ်ႉမီးထႅင်ႈလၢႆးၼိုင်ႈ သမ်ႉပႆႇလႆႈမႃးၵေႃႈ သမ်ႉဢဝ်ၵၢင်ၸႂ်ၵူၼ်းမိူင်း ႁူဝ်ပဝ်ႈမိူင်းတႆးၼႆႉ ဢဝ်ၵၢင်ၸႂ်ၵူၼ်းမိူင်းလဵဝ်ၶဝ် ဢဝ်လႆႈမီးၼမ်ၵေႃႈ ႁႂ်ႈပဵၼ်ႁူဝ်ပဝ်ႈမိူင်းတႆး ဢၼ်ၼၼ်ႉၵေႃႈ သမ်ႉပဵၼ်လၢႆးၼိုင်ႈၶႃႈ။ ဢၼ်ၼၼ်ႉၵေႃႈ ပဵၼ်ၸိူင်ႉၼႆၶႃႈ။ ၽတ်းလႄႈ ဢၼ်ၼၼ်ႉၼႃႇ ပဵၼ်လၢႆးၸႅၵ်ႇၽေဢႃႇၼႃႇၵၼ် ၵူႈပိူင်ၶႃႈ။ ဝႃႈၽတ်းလႄႈ ပဵၼ်လၢႆးၸႅၵ်ႇၽေဢႃႇၼႃႇၵၼ် ၵူႈပိူင်ၵေႃႈလႆႈ ၸႅၵ်ႇၽေတီႈလႂ်ၶႃႈလႃႇ။ ၸႅၵ်ႇၽေတင်ႈတႄႇဢဝ်မူႇဝၢၼ်ႈမၼ်းၶိုၼ်ႈၶႃႈ။ မူႇဝၢၼ်ႈၵေႃႈ ႁႂ်ႈမီးၵူႈပိူင် ဢႃႇၼႃႇၵူႈပိူင် ပိူင်ၵေႃႈႁႂ်ႈမီး ဝဵင်းၵေႃႈႁႂ်ႈမီး ၸႄႈမိူင်းမၼ်းၵေႃႈႁႂ်ႈမီး မိူင်းႁူမ်ႈတုမ်မၼ်းၵေႃႈမီးဢႃႇၼႃႇ ဢီႈသင်လႃႇ ဢၼ်ၶဝ်တေလႆႈၵုမ်းၵမ်ၼၼ်ႉ မၼ်းမီး ၼႂ်းၸႅၵ်ႇၽေဢႃႇၼႃႇၵၼ်ၼႆႉ ၵူႈပိူင် ဢၼ်ၼၼ်ႉၶိုဝ်း ႁဝ်းၶႃႈတေပွင်ႇငၢႆႈငၢႆႈ ၸႅၵ်ႇၽေဢႃႇၼႃႇၵၼ်ဢုပ်ႉပိူင်ႇ။ ၵူၺ်းဝႃႈမၼ်းၼႆႉ ၸွင်ႇပိူၼ်ႈၸႅၵ်ႇၽေဢႃႇၼႃႇဢုပ်ႉပိူင်ႇႁႃႉၼႆ ဢၼ်ၼႆႉႁဝ်းၶႃႈ ပဵၼ်ၵႂၢမ်းထၢမ်ၼေႃႈ။ ဝႃႈမၼ်းၼႃႇ ႁဝ်းၶႃႈတေႁူႉ ၸႅၵ်ႇၽေဢႃႇၼႃႇဢုပ်ႉပိူင်ႇႁႃႉ တီႈမူႇၵႃႈတီႈဝႃႈ မီးဢႃႇၼႃႇသၢမ်ပိူင်ၼႆႉ ဢႃႇၼႃႇဢုပ်ႉပိူင်ႇ ဢႃႇၼႃႇပွင်ၵၢၼ်မၢၼ်ႈမီး ဢႃႇၼႃႇတႅပ်းတတ်းတြႃး။ ႁဝ်းၶႃႈ ပီႈ ဝၼ်းမိူဝ်ႈၼႆႉ ပီႈၼွင်ႉၸုမ်းမိူင်းမၢၼ်ႈၼႆႉ ႁဝ်းၶႃႈ ဢႃႇၼႃႇဢုပ်ႉပိူင်ႇၼႆႉ ဢႃႇၼႃႇပွင်မၢၼ်ႈမီး ႁဝ်းၶႃႈ ယင်းပႆႇႁၼ် ဢၼ်တႅၵ်ႇလႅင်းမၼ်း၊ ဢႃႇၼႃႇတႅပ်းတတ်းတြႃးၵေႃႈ ယင်းဢမ်ႇႁၼ် ဢၼ်တႅၵ်ႇလႅင်းမၼ်း။ ဢၼ်ၼၼ်ႉ ယင်းပဵၼ်တႄႉယဝ်ႉ။ တီႈၼႆႈ ႁဝ်းၶႃႈ ၶႂ်ႈႁႂ်ႈ သူၸဝ်ႈမိူင်းမူၼ်း ၵၢၼ်ဝူၼ်ႉၼႃႇ ပေႃးဝူၼ်ႉၽိတ်းၼႆ ႁဝ်းၶႃႈတေသုမ်းၶႃႈၼႃႇ။ ပေႃးဝူၼ်ႉမၢၼ်ႇမႅၼ်ႈၼႆၵေႃႈ ႁဝ်းၶႃႈတေလႆႈလွတ်ႈလႅဝ်းၶႃႈၼႃႇ။ သူၸဝ်ႈ တႄႉဝႃႈ ႁဝ်းၼႆႉ ဢမ်ႇၸႂ်ႈႁဵတ်းၵူၼ်းၵၢၼ်ၸိူဝ်ႉၸၢတ်ႈ၊ ႁဝ်းဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်း၊ ႁဝ်းပဵၼ်ၵူၼ်းၵႃႉၵူၼ်းၶၢႆ၊ ႁဝ်းပဵၼ်ၵူၼ်းပေႃႈႁႆႈမႄႈၼႃး၊ ႁဝ်းပဵၼ်ၸဝ်ႈ ႁဝ်းပဵၼ်ၶုၼ်ဢႃႈ။ ပေႃးဝႃႈၸိူင်ႉၼႆလႄႈ ပွင်ႇဝႃႈ တႆးႁဝ်းယူႇမဝ်ၵိၼ်မၢင် ပေႃးၼႆ ပေႃးမိူင်းလုၵ်ႉၵေႃႈ ပႃးမၼ်းၵေႃႈ ပေႃးဢမ်ႇလီၵေႃႈ ပႃးမၼ်းၵေႃႈ ပႃးၵၼ်တင်းမူတ်းဢႃႈ။ မိူၼ်ႁဝ်းၶီႇလူတ်ႉလမ်းလဵဝ်ၵၼ်ဢႃႈ။ ၵူၼ်းသူင်မႃးသူင်မူတ်းမူတ်းၶႃႈ။ ဢမ်ႇသူင်ႁဝ်းလႆႈႁႄႉ။ ဢၼ်ၼႆႉ မၼ်းႁဝ်းလႆႈၵႂႃႇယွၼ်းၼႂ်းၵၢၼ်ၼႆႉ ဝႃႈၼႆၵေႃႈ ၵူၺ်းယူႇဢၼ်ၼႆႉၵၼ်ၼႆႉ ၸဝ်ႈၵေႃႈပႆႇလွတ်ႈ ၸွင်ႇတေလွတ်ႈၼႃႇ လွင်ႈၸိူဝ်ႉၸၢတ်ႈၸိူဝ်ႉၽၢႆႇၼႆႉ ၸွင်ႇလွတ်ႈၼႃႇ ၸဝ်ႈဝႃႈ။ လွတ်ႈၶႃႈ။ ၶဝ်ၸဝ်ႈႁၢႆတင်းမူတ်း ႁႃႉ ၵႂႃႇမိူင်းဢမေႇရိၵၢၼ်ႇၶဝ်ၵေႃႈ ဢမ်ႇႁူႉၵႂၢမ်းတႆးဢႃႈ။ ဢၼ်ၼၼ်ႉ ၵေႃႈဝႃႈႁၢႆ။ ပေႃးမႄႈၶႂ်ႈပၼ်ႁူဝ်ၶေႃႈထႅင်ႈဢၼ်ဝႃႈ ၶဝ်တေလႅၼ်ဝႃႈၼၼ် ၶႃႈၶႂ်ႈသူၸဝ်ႈ လဵၼ်ႈလဵၼ်ႈ ၵွၼ်းၶေႃၼႆႉ ၶႂ်ႈသူၸဝ်ႈဝူၼ်ႉ သုတ်းထၢႆႉၼၼ်ႉ သမ်ႉၶိုၼ်းလိၵ်ႈလၢႆးလႄႈ ဝႃႈၼႆၶႃႈ။ လိၵ်ႈလၢႆးလႄႈ လိၵ်ႈလၢႆးပဵၼ်ၼႆႉ ပေႃးလိၵ်ႈလၢႆးႁၢႆၵေႃႈ ၸိူင်ႉႁိုဝ်ၼႆၶႃႈ။ ၵေႃႈမႄႈ ၶႂ်ႈႁႂ်ႈပၼ်ႁႅင်းလွင်ႈ ပၢႆးပိၺ်ႇၺႃႇ လိၵ်ႈလၢႆးသေၵမ်းၼႆ ၶႃႈၶႂ်ႈၸိူဝ်းၸိူဝ်းၸိူဝ်းၸဝ်ႈ။ ယဝ်ႉၵေႃႈ ဝဵင်းမိူင်းတႆးႁဝ်း ၵူႈတီႈတီႈၼႆႉ ၶတ်းၸႂ် တႅမ်ႈလိၵ်ႈတႆးဝႆႉ ႁူဝ်တႃႁူဝ်တၢင်း တီႈလၢၼ်ႉၶၢႆသူၸဝ်ႈသေၵမ်းၼႆ ၶႃႈၶႂ်ႈယွၼ်းၸိူဝ်းၸိူဝ်းၸိူဝ်းၸဝ်ႈ။ ၵွပ်ႈသင် မၼ်းၽိတ်းၵူတ်းမၢႆဢႃႈ။ ဝၼ်းမိူဝ်ႈၼႆႉ လူင်ပွင်ၸိုင်ႈ ပၼ်လိၵ်ႈတႆးဢဝ်ဝႃႈၼႃႇ လူင်ပွင်ၸိုင်ႈ။ ဢေႃႈ ၼႂ်းႁူင်းႁဵၼ်းၵႃလိၼႆႉ ၸွင်ႇသွၼ်လိၵ်ႈတႆးၶႃႈ။ ၼႂ်းႁူင်းႁဵၼ်း လူင်ပွင်ၸိုင်ႈ သွၼ်ဢဝ်ၶႃႈၼႃႇ။ သွၼ်ၶႃႈ။ ဢမ်ႇသွၼ်။ ႁဵတ်းလီလႃႈ။ ပိူၼ်ႈပၼ်သွၼ်ဢဝ်ဝႃႈ သူၸဝ်ႈလီလႆႈသွၼ်လႄႈ ၵူတ်းမၢႆၵေႃႈမီးဝႆႉဢႃႈ။ ႁႃး သွၼ်တၢင်းတီႈဝၢၼ်ႈၼူၼ်ႉ ၼၼ်ႉ သွၼ်လိၵ်ႈတႆးၶႃႈလူး။ ပိူၼ်ႈပၼ်ၶိင်ႇမႃးသွၼ်ၵႃႈႁိုဝ် ၼိုင်ႈၸူဝ်ႈမူင်း 45 ၼႃးထီးၼႆႉၼႃႇ။ ဢူဝ်ႈ လူး သွၼ်လူး သွၼ်လူး။ ဢူၺ်း မႄႈၼိုင်ႈ လွင်ႈလိၵ်ႈလၢႆးႁဝ်းၶႃႈၼႆႉ သွၼ်ႁႂ်ႈလုၵ်ႈလၢၼ်ႁဝ်း မေႃလိၵ်ႈတႆး ဢၢၼ်ႇလိၵ်ႈတႆး တႅမ်ႈလိၵ်ႈတႆး။ ပေႃးၸိူင်ႉၼႆ ႁူဝ်ၶိဝ်ႇ ႁူဝ်တႃ ႁူဝ်တၢင်း လၢင်ႉတၢင်းၶၢႆ သူၸဝ်ႈၸိူဝ်းၼၼ်ႉ တႅမ်ႈလိၵ်ႈတႆးဝႆႉၶွင်လူး။ ၵူၼ်းမိူင်းတႆးမၼ်း ႁူဝ်လီမၼ်းမူတ်းဢႃႈ။ ၶႂ်ႈသႅင်ႇၶဝ်ႈသွႆး ဢၼ်လႂ်ဝၢင်းမႃး မၼ်းၵေႃႈဢမ်ႇႁူႉဢႃႈ။ ႁႃႉ ဢၼ်လႂ်ပဵၼ်ႁူင်းႁႅမ်းၵေႃႈ မၼ်းဢမ်ႇႁူႉ၊ ဢၼ်လႂ်ပဵၼ်ႁေႃတႄႇ မၼ်းဢမ်ႇႁူႉ၊ ဢၼ်လႂ်ပဵၼ်တဵၵ်းၵူဝ်ၶၢၼ်ႉ မၼ်းဢမ်ႇႁူႉ။ ပေႃးႁဝ်းပဵၼ်လိၵ်ႈတႆး မၼ်းၵေႃႈတေႁူႉဢႃႈ။ ဢေႃႈ တီႈၼၼ်ႈၼႃႇ သူၸဝ်ႈတႅမ်ႈမႃးၼႆႉ ၸွင်ႇပိူၼ်ႈလဵဝ် သူၸဝ်ႈၶဝ်ၼႃႇ သူတႅမ်ႈသႂ်ႇၸွမ်းပႃႈ ၸွမ်းဝၢၼ်ႈ ၸွမ်းၼႃး ၸွမ်းသႅင်ႇ ၵေႃႈဢဝ်သႂ်ႇၶွၵ်ႈၼႆ ၵေႃႈၶႃႈပၼ်ၵတိ သူၸဝ်ႈဝၼ်းမၼ်းတင်းသဵင်ႈ ၵေႃႈၶႃႈတေၵႂႃႇၸွမ်းၽူႈဢဝ်သူၸဝ်ႈ ၼႃႇ။ ၶႂ်ႈၵူၼ်းမႃးတီႈၼႃႈဝၢၼ်ႈၼၼ်ႉမီး ၶႂ်ႈတီႈၸဝ်ႈၵဝ်ႇသူၸဝ်ႈမၼ်း ပေႃးဝႃႈဢဝ်တူဝ်ၶွၵ်ႈ ဢၼ်ၼၼ်ႉမၼ်းၸင်ႇႁၼ်ႁဝ်းလူဝ်ႇမီးၽႅၼ် သူၸဝ်ႈၶတ်းႁၢၼ် ၶတ်းတူင်ႉ ၶတ်းလၢတ်ႈ ၶတ်းႁဵတ်း ၶတ်းတေႃႇသူႈ ၵမ်းလဵဝ်ၼႆႉ တေၵၢပ်ႈႁူဝ်မၼ်း ၶူဝ်းၶဵဝ်ၵေႃႈ ဢမ်ႇလူဝ်ႇၵူဝ်၊ ၶူဝ်းလၢႆးၵေႃႈ ဢမ်ႇလူဝ်ႇၵူဝ်၊ ဢမ်ႇလူဝ်ႇၵူဝ်ယဝ်ႉ ၵူၼ်းမၼ်းၼႃႇ။ မၼ်းတေၵၢပ်ႈပၢၼ်လုၵ်ႉၽိုၼ်ႉ မိူဝ်ႈပၢၼ်ၸဝ်ႈၽႃႉ ၵၢၼ်လုၵ်ႉၽိုၼ်ႉ ၵူႈပွၵ်ႈၼႆႉ ထၢင်ႇဝႃႈ မႄႈၸဝ်ႈၽႃႉ ပဵၼ်ၸဝ်ႈဢႃႇၼႃႇ ၶဝ်ၼႆႉ ပိူၼ်ႈဝႃႈ ပဵၼ်ၸဝ်ႈၽႃႉ ပဵၼ်တူဝ်လႄႈ ပဵၼ်ဢႃႇၼႃႇၶွင်မၼ်းၼႃႇ။ မၼ်းတေၵၢၼ်ဝႃႈ မၼ်းၼႆႉ ၶဝ်ႁဵတ်းၵေႃႈ မႆႈၸူး သူၸဝ်ႈၵဝ်ႇ လူဝ်ႇႁတ်းတေႃႇသူႈ လူဝ်ႇႁတ်းလၢတ်ႈ ၵူၺ်းၵႃႈ ႁဝ်းပဵၼ်ၵူၼ်းမိူင်း ႁဝ်းလူဝ်ႇႁူႉပၵ်းပိူင်သိုၵ်းၼႃႇ၊ တႄႉလူဝ်ႇတူၺ်း လူဝ်ႇလဵပ်ႈႁဵၼ်း ပၵ်းပိူင်သိုၵ်းၸုမ်းလႂ်ပဵၼ်ၸိူင်ႉႁိုဝ် ပၵ်းပိူင်သိုၵ်းမၢၼ်ႈပဵၼ်ၸိူင်ႉႁိုဝ် လူဝ်ႇႁူႉၶႃႈ။ ပေႃးသူၸဝ်ႈဢမ်ႇႁူႉပၵ်းပိူင်သိုၵ်းမၢၼ်ႈၵေႃႈ သူၸဝ်ႈဢမ်ႇၸၢင်ႈတေႃႇသူႈၶဝ်၊ ပေႃးဢမ်ႇႁူႉပၵ်းပိူင်သိုၵ်းတႆးၵေႃႈ ဢမ်ႇၸၢင်ႈတေႃႇသူႈၶဝ်။ ယႃႇပေၵူဝ် ၶဝ်ၶႃႈပၼ်ႁႅင်းသူၸဝ်ႈ ယႃႇပေၵူဝ်။ လူဝ်ႇႁတ်းတေႃႇသူႈ ၵူၼ်းမိူင်းၼႃႇ လူဝ်ႇႁတ်းတူင်ႉၼိုင် ၵၢၼ်ႁတ်းႁၢၼ်ၼၼ်ႉ တေသႂ်ႇၼႂ်းလိူတ်ႈႁဝ်းၵူၼ်းမိူင်း။ တႆးႁဝ်းၼႆႉ ႁတ်းႁၢၼ်ၶဝ်၊ ၵူၼ်းလႂ်ၵူၼ်းၼႆႉ တႆးႁတ်းႁၢၼ်ၼႆႉၵူၺ်း။ ၵူၼ်းၵိၼ်လဝ်ႈမႃးလႄႈ ႁတ်းႁၢၼ်၊ ၵူၼ်းလဝ်ႈသေမႃး ဢၢႆႈၵေႃႈဝႃႈ ႁၢၼ်ၵေႃႈမႃး ၵေႃႈၵူဝ်မႃးလႄႈ ႁၢၼ်ၵေႃႈၸွႆႈ။ ယႃႇႁႂ်ႈပဵၼ်ၸိူင်ႉၼၼ်ၶႃႈ၊ ယႃႇႁႂ်ႈပဵၼ်ၸိူင်ႉၼၼ်။ ၵွပ်ႈၼႆလႄႈ ၶႂ်ႈသူၸဝ်ႈ ဢဝ်လိၵ်ႈတႆးၼႆႉသေလႄႈ ဢၢၼ်ႇလိၵ်ႈတႆးၼမ်ၼမ်၊ ဢဝ်လိၵ်ႈတႆးတႅမ်ႈၸွမ်းသူၸွမ်းၵွၼ်းႁဝ်း၊ တႅမ်ႈၸွမ်းႁူဝ်တၢင်းႁူဝ်တၢင်း မီးပၢႆႉၽူႈလိၵ်ႈယႂ်ႇယႂ်ႇ။ ယဝ်ႉၵေႃႈ ဝူၼ်ႉၶိုၼ်ႈၵႂႃႇ ၵွၼ်းၶေႃ လဵပ်ႈႁဵၼ်းၶိုၼ်ႈၵႂႃႇ သေလႄႈ ႁႂ်ႈမေႃႁၵ်ႉၸိူဝ်ႉၶိူဝ်း ပီႈၼွင်ႉႁဝ်းသေၵမ်းၼႆ ၵေႃႈလုၵ်ႉၼင်ႇ မီးၵႃႈၼႆႉၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼမ် ထိုင်ၸဝ်ႈၵဝ်ႇလူင်ႁဝ်းၶႃႈ ၸွမ်သိုၵ်းလူင်ႁဝ်းၶႃႈ ၸဝ်ႈယွတ်ႈသိုၵ်း ၸိူဝ်းတီႈဝႃႈဝႃႈသေ ၸွမ်းၼင်ႇမၢႆၶပ်ႉ ပၢင်ႁူပ်ႉထူပ်းၶႃႈၼႆႉသေလႄႈ ထိုင်မႃးမၢႆၶပ်ႉထၢမ်ၼႆႉ။